သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ ၶူဝ်ႇဝိတ်ႉ ၸၢင်ႈၸပ်းတိတ်း ယႃႇယူႇၽိတ်းမဝ်မၢင် မေႃပွင်သၢင်ႈယူႇလွတ်ႈ ၵႆႉဢွၼ်သုၵ်ႈပွတ်းမိုဝ်း လွင်ႈၼႆႉလူဝ်ႇတိုဝ်းၵမ်။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 13 လိူၼ်ထူၼ်ႈ 12 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ် တွင်ႈတၵ်ႉမႃးလႆႈၶႃႈ။ ထွမ်ႇယဝ်ႉပဵၼ်ၸိူင်ႉႁိုဝ်ၽွင်ႈၶႃႈ သဵင်ၸႅင်ႈလႅင်းႁႃႉ ဢမ်ႇၸႅင်ႈလႅင်းႁႃႉ ၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇၶႃႈၼေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၼႆၶႃႈ။ တွၼ်ႈတႃႇပီႈၼွင်ႉၶႃႈ တီႈႁွတ်ႈထိုင်မႃးၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ဢွၼ်တၢင်းပိူၼ်ႈသုတ်းသုတ်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ မိူဝ်ႈၼႆႉတႄႉၵေႃႈ ႁဝ်းၶႃႈမႃးတူၺ်းငဝ်းလၢႆးပၢင်တိုၵ်း တၢင်းမိူင်းတႆးပွတ်းႁွင်ႇၶႃႈ။ တေလႆႈဝႃႈ ပၢင်တိုၵ်းၼႆႉ ႁၢဝ်ႈႁႅင်းဝႆႉၼႆၶႃႈၼေႃႈ။ သိုၵ်းမၢၼ်ႈယိၼ်းမိူင်း ၸႂ်ႉႁိူဝ်းမိၼ်သိုၵ်း ပွႆႇမၢၵ်ႇယိုဝ်းတိုၵ်း သိုၵ်းတဢၢင်း TNLA ၼႂ်းၸႄႈဝဵင်းၼမ်ႉသၼ်ႇ မိူင်းတႆးပွတ်းႁွင်ႇ ႁႃဝၼ်းထပ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း။ တီႈဝၢၼ်ႈၵုင်းသႃႇၼႆႉ ၸၢၵ်ႇမၢၵ်ႇၵွင်ႈတိူဝ်ႉမႅၼ်ႈႁိူၼ်းၵူၼ်းမိူင်း လူႉၵွႆတင်းဝၢၼ်ႈၼႆ TNLA ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 12 ပီ 2022 ၵေႃႈ မိူဝ်ႈၼႆႉၼႆၶႃႈ။ လိူဝ်ၼၼ်ႉ သိုၵ်းမၢၼ်ႈယိၼ်းမိူင်း ၶဝ်ႈၽဝ်ႁိူၼ်းၵူၼ်းမိူင်းသီႇလင် ၾႆးမႆႈလူႉၵွႆတင်းသဵင်ႈဝႃႈၼႆ။ တီႈဝၢၼ်ႈၵုင်းသႃႇ ၸႄႈဝဵင်းၼမ်ႉသၼ်ႇၼႆႉ မီးလင်ႁိူၼ်းမွၵ်ႈ 60 လင်၊ ၼႂ်းၼၼ်ႉ လင်ႁိူၼ်းမွၵ်ႈ 50 လင်ၼႆႉ ၸၢၵ်ႇမၢၵ်ႇတိူဝ်ႉသႂ်ႇလူႉၵွႆၸွမ်း။ ၼႂ်းၼၼ်ႉ ပႃးႁူင်းႁဵၼ်းလႄႈ ၵျွင်းမုၼ်ၸဝ်ႈလင်ၼိုင်ႈၼႆ ႁွင်ႈၵၢၼ်ၾၢႆႇပွင်ၶၢဝ်ႇ TNLA ပိုၼ်ၽၢဝ်ႇဝႆႉ။ ယွၼ်ႉပၢင်တိုၵ်းၼႆႉသေ ၵူၼ်းမိူင်းၼပ်ႉႁူဝ်ႁဵင် လႆႈဢွၼ်ၵၼ်ပၢႆႈၽေးသိုၵ်း မႃးသွၼ်ႈယူႇတီႈ ၼႂ်းဝဵင်းၼမ်ႉသၼ်ႇ တေႃႇထိုင်ယၢမ်းလဵဝ် ၼႂ်းၸႄႈဝဵင်းၼမ်ႉသၼ်ႇၼႆႉ သိုၵ်းမၢၼ်ႈယိၼ်းမိူင်းလႄႈတင်း သိုၵ်းတဢၢင်း TNLA တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၵူၼ်းပၢႆႈၽေးၼႆၶႃႈၼေႃႈ။ ၵူၼ်းပၢႆႈၽေးသိုၵ်း တီႈၸႄႈဝဵင်းၵျွၵ်ႉမႄး 5000 ပၢႆ ဢၼ်ပၢႆႈမႃးၶၢဝ်းတၢင်းႁိုင်ပီပၢႆၼႆႉ ဢွၼ်ၵၼ်ၶမ်ၸႂ်တႃႇပေႃးၶိုၼ်းႁိူၼ်း မႆႈၸႂ်ၵူဝ်လွင်ႈၵိၼ်ယမ်ႉဢမ်ႇၵုမ်ႇထူၼ်ႈ ယွၼ်ႉတေလႆႈတႄႇမႂ်ႇၶိုၼ်းၵူႈလွင်ႈ။ ၾၢႆႇၼိုင်ႈၼႆႉ သိုၵ်းမၢၼ်ႈသမ်ႉ ႁိပ်ႈႁႂ်ႈမိူဝ်းယူႇတိၵ်းတိၵ်းလႄႈ ပဵၼ်ဢၼ်ယၢပ်ႇၽိုတ်ႇဝူၼ်ႉၵႂၢင်ဝႆႉၼႆ ၵူၼ်းပၢႆႈၽေးသိုၵ်းတီႈၵျွၵ်ႉမႄးၵေႃႉၼိုင်ႈလၢတ်ႈ။ ၵူၼ်းပၢႆႈၽေးသိုၵ်းတီႈဝဵင်းၵျွၵ်ႉမႄးၼႆႉ ယၢမ်းလဵဝ်မီးဝႆႉမွၵ်ႈ 5800 ပၢႆ ပဵၼ်ၵူၼ်းဝၢၼ်ႈမွၵ်ႈ 28 ဝၢၼ်ႈ ဢၼ်မီးတၢင်းၸဵင်ႇႁွင်ႇဝၼ်းတူၵ်းဝဵင်းၵျွၵ်ႉမႄး မိူၼ်ၼင်ႇ ဝၢၼ်ႈၼႂ်းဢိူင်ႇပၢင်ႁူး တေႃႉသၢင်ႇ ႁူးသူၼ် ဢိူင်ႇၶိုမ်း လႄႈ ပုင်းလူင် ၸဵမ်ၸိူဝ်းၼႆႉ။ မိူဝ်ႈႁူဝ်လိူၼ်ၼႆႉၶႃႈ ယူႇတီႈၸုမ်းယိပ်းၵွင်ႈၵၢင်ႇၼႂ်းပိုၼ်ႉတီႈ ႁွင်ႉၵူၼ်းပၢႆႈၽေးသိုၵ်း ပွၵ်ႈၶိုၼ်းတင်းမူတ်းဝႃႈၼႆသေတႃႉ တေလႆႈပၼ်သဵၼ်ႈသၢႆမၢႆမုင်ႉႁေႃႁိူၼ်းလႄႈ ႁဵတ်းႁႂ်ႈမႆႈၸႂ်လွင်ႈႁူမ်ႇလူမ်ႈၵူၼ်းႁိူၼ်း ႁဵတ်းႁႂ်ႈမႆႈၸႂ်လွင်ႈႁူမ်ႇလူမ်ႈၵူၼ်းႁူမ်ႈႁိူၼ်းထႅင်ႈၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်းၼႆႉ ၼွၵ်ႈလိူဝ်သေတီႈဝဵင်းၵျွၵ်ႉမႄး မိူၼ်ၸိူင်ႉၼင်ႇ ၸိူဝ်းပၢႆႈမႃးသွၼ်ႈဝႆႉ တၢင်းဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်း ၸိူဝ်းၼႆႉၵေႃႈ မီးထႅင်ႈႁူဝ်ၵူၼ်းၼပ်ႉႁူဝ်ပၢၵ်ႇ ၵမ်ႈၼမ်ပဵၼ်ၵူၼ်းဝၢၼ်ႈၼႂ်းဢိူင်ႇႁူးသူၼ်ၼႆၶႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၸဝ်ႈသၢင်ႇဢွၼ်ႇ ထမ်ႇမိၵ ဢၼ်ၸဝ်ႈၶူးဝႃးဝုၼ်းၸုမ်ႉ တၵ်ႉၼၢႆဝႆႉ မီးၽၢင်ႁၢင်ႈၽူႈမျၢတ်ႈၵူၼ်းလီၼၼ်ႉ ဢႃႇယုၶွပ်ႈတဵမ် 12 ၶူပ်ႇ သင်ၶၸဝ်ႈ ဢိၵ်ႇပႃးတၵႃႇ တေၸတ်းႁဵတ်းပွႆးဝၼ်းၵိူတ်ႇပၼ် တီႈဝဵင်းမိူင်းပၼ်ႇ ဝႃႈၼႆ။ ပေႃးဝႃႈထိုင်မႃးၼႂ်းဝၼ်းထီႉ 25 လိူၼ်ထူၼ်ႈ 12 ပီ 2022 တူၵ်းမႅၼ်ႈလိူၼ်ၵမ်မႂ်ႇ 4 ၶမ်ႈ ပီတႆးၸွႆႇ 117 ၼီႈ ယူႇတီႈတၵႃႇသတ်ႉထႃး လႄႈတင်းသင်ၶၸဝ်ႈ တေၸတ်းႁဵတ်းပၢင်ပွႆးဝၼ်းၵိူတ်ႇပၼ် တီႈတိုၵ်းသွၼ်လိၵ်ႈ ၵျွင်းမူၺ်ႇတေႃႇ ၵၢင်ဝဵင်းမိူင်းပၼ်ႇ မိူင်းတႆးပွတ်းၸၢၼ်းၼႆၶႃႈ။ လိူဝ်ၼၼ်ႉ ၸဝ်ႈသၢင်ႇဢွၼ်ႇ ထမ်ႇမိၵၼႆႉ ဢမ်ႇတၼ်းလႆႈႁဵတ်းသၢင်ႇလွင်းသေ ၼုင်ႈလိူင်သၢင်ႇၵၢၼ်း ၶၢမ်ႇမဵၵ်ႉၵမ်းလဵဝ်လႄႈ ၼႂ်းဝၼ်းလိူၼ် 3 လိူၼ် 4 လိူၼ်တႆး ပေႃးၼႆၸိုင် တၵႃႇသတ်ႉထႃး တေၶိုၼ်းဢဝ်ၶၢမ်ႇသၢင်ႇလွင်းပၼ်ထႅင်ႈၵမ်းၼိုင်ႈၼႆ ၵူၼ်းပိုၼ်ႉတီႈလၢတ်ႈ။ ၸဝ်ႈသၢင်ႇဢွၼ်ႇ ထမ်ႇမိၵၼႆႉ ပဵၼ်လုၵ်ႈၸၢႆး ၸၢႆးၵျေႃႇၵျေႃႇ ပေႃႈလုသဵင်ႈယဝ်ႉၶႃႈၼေႃႈ လႄႈ ၼၢင်းၸိင်ႇ ယူႇပွၵ်ႉၼိုင်ႈ ဝဵင်းမိူင်းပၼ်ႇ ပဵၼ်လုၵ်ႈၵေႃႉလဵဝ် ယၢမ်းလဵဝ်မၼ်းၸဝ်ႈႁဵၼ်းလိၵ်ႈဝႆႉ တီႈတိုၵ်းသွၼ်လိၵ်ႈဝတ်ႉၵျွင်းမူၺ်ႇတေႃႇၵၢင်ဝဵင်းမိူင်းပၼ်ႇ ၵိၼ်ဢသၢၵ်ႈလွတ်ႈမႃး ၸဵမ်မိူဝ်ႈပႆႇၼုင်ႈလိူင်သၢင်ႇၵၢၼ်းၼႆၶႃႈ။ ဢေႃႈၶႃႈၼေႃႈ တေလႆႈဝႃႈပဵၼ်ၵိၼ်ဢသၢၵ်ႈလွတ်ႈမႃး ဢမ်ႇၵိၼ်ၼိူဝ်ႉၵိၼ်ပႃၼၼ်ႉၶႃႈၼႃႇၼေႃႈ။ ၸႂ်ႈ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 12 ပီ 2022 ၶၢဝ်းၵၢင်ဝၼ်းမိူဝ်ႈဝႃးၼႆႉၶႃႈၼေႃႈ ထေႃႇတၢင်ႇၶဝ်ႈၵႂႃႇပိၼ်ႇၶႂၢမ်းၼႂ်းၵႄႈဝၢၼ်ႈၵုင်းယွင်ႇလႄႈတင်း ၼမ်ႉမေႃႇၽီ ၼိူဝ်သဵၼ်ႈတၢင်းၼွင်ပိင် ပုင်ႇဝူဝ်း ဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ မီးၵူၼ်းမၢတ်ႇၸဵပ်းၸဵတ်းၵေႃႉ ပဵၼ်ၽူႈၸၢႆးတင်းသဵင်ႈ ယူႇတီႈၸုမ်းပရႁိတၼေႃႈ လႆႈတေႃႉသူင်ႇပၼ်တီႈႁူင်းယႃဝဵင်းၵျွၵ်ႉမႄး ဝႃႈၸိူင်ႉၼႆ။ မိူၼ်ၼႆၶႃႈ မိူဝ်ႈဝၼ်းထီႉ 11 ၼၼ်ႉၵေႃႈ ၼၢင်းယိင်းၵေႃႉၼိုင်ႈ ပဵၼ်ၽေးၵိုင်ႉၵၢင်ႉ ႁိမ်းဝၢၼ်ႈပိင်းမၢၵ်ႇၼႃႉ ၼႂ်းၸႄႈဝဵင်းၵျွၵ်ႉမႄး မၢတ်ႇၸဵပ်းလႄႈ သူင်ႇယူတ်းယႃတီႈႁူင်းယႃၼႆၶႃႈဢေႃႈ။ မိူဝ်ႈဝၼ်းထီႉ 12 ယၢမ်းၵၢင်ၼႂ်ၼၼ်ႉၵေႃႈၼႆ ၵႃးလမ်းၼိုင်ႈၶႃႈ တူၵ်းႁူၺ်ႈႁိမ်းဝဵင်းမိူင်းပဵင်း မိူင်းတႆးပွတ်းဢွၵ်ႇ ၵူၼ်းႁေႃႈၵႃး လူႉတၢႆထင်တီႈ။ ၼႂ်းၸိုင်ႈတႆးလၢႆလၢႆၸႄႈဝဵင်းၼႆႉ လူတ်ႉၵႃးပဵၼ်ၽေးၵိုင်ႉၵၢင်ႉၼမ် မီးၵူၼ်းမၢတ်ႇၸဵပ်းလူႉတၢႆၸွမ်းၼႆၶႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ။ ၼႂ်းလိူၼ်ၼူဝ်ႇဝႅမ်ႇပႃႇ လိူၼ်ထူၼ်ႈ 11 ၶၢဝ်းတၢင်း 1 လိူၼ် ၼႂ်းတိူင်းၸႄႈၵႅင်းၼႆႉ သိုၵ်းမၢၼ်ႈယိုတ်းမိူင်း ၽဝ်ႁိူၼ်းၵူၼ်းမိူင်းၸမ် 3000 လင် ၵူၼ်းမိူင်း 16 ၵေႃႉ ထုၵ်ႇၶႃႈတၢႆၼႆ သိုဝ်ႇ RFA ဢွၵ်ႇဝႆႉၶႃႈ။ ၼႂ်းၵူၼ်းထုၵ်ႇသိုၵ်းမၢၼ်ႈၶႃႈတၢႆၼၼ်ႉ ၵူၼ်းဝၢၼ်ႈၸႄႈဝဵင်းၶိၼ်ႇဢူး ၶဝ်ပႃးဝႆႉ 11 ၵေႃႉ လိူဝ်ၼၼ်ႉ ၵူၼ်းဝၢၼ်ႈ ဢယႃႇတေႃႇ ၵႃႇသႃႇ တမူး လႄႈ ၵၢတ်ႇလိုဝ်း ၸိူဝ်းၼႆႉၵေႃႈ ထုၵ်ႇၶႃႈတၢႆၼႆ ၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇဝႆႉ။ မိူဝ်ႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈယိုတ်းမိူင်း ၼႂ်းၸႄႈဝဵင်းၶိၼ်ႇဢူးၼႆႉ ၾၢႆႇတပ်ႉၸုမ်းၵႅတ်ႇၶႄၵူၼ်းမိူင်းပိုၼ်ႉတီႈ 10 ၵေႃႉ လူႉတၢႆ လင်ႁိူၼ်း 770 ပၢႆ တီႈဝၢၼ်ႈ 12 ဝၢၼ်ႈ ထုၵ်ႇၽဝ်လူႉၵွႆ ဝႃႈၼႆ။ ၸွမ်းၼင်ႇႁွင်ႈၵၢၼ်ၾၢႆႇတူၺ်းလူလွမ်ၸွႆႈထႅမ်ၵူၼ်းတေႃႇၵူၼ်း ၸၢတ်ႈၸိုင်ႈလုမ်ႈၾႃႉ UNOCHA ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 3 လိူၼ်ထူၼ်ႈ 12 ၼႆႉ ၼႂ်းတိူင်းၸႄႈၵႅင်းၼႆႉ ၵူၼ်းပၢႆႈၽေးသိုၵ်းမီး 600,000 ပၢႆၼႆၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးထွမ်ႇၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼႃႈ။ ၶႂၢင်းပၼ်ဢိတ်းၼိုင်ႈ ၶၢဝ်ႇငၢဝ်းႁူဝ်ၼႆႉ ဢမ်ႇလႆႈႁၢင်ႈႁႅၼ်းမႃးပႃးၶႅပ်းႁၢင်ႈၶႃႈ။ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၵူၼ်းပၢႆႈၽေးၼႆၶႃႈဢေႃႈ။ ၼႂ်းၶၢဝ်းတၢင်း 1 ဝူင်ႈ ၸဝ်ႈၼႃႈတီႈထႆး တီႉၺွပ်းႁႅင်းၵၢၼ်မိူင်းႁူမ်ႈတုမ် 120 ပၢႆ ဢိၵ်ႇပႃးၵူၼ်းၵႃႉၼၢႆးၸၢင်ႈၸဵတ်းၵေႃႉ တီႈလႅၼ်လိၼ်မိူင်းႁူမ်ႈတုမ်မိူင်းထႆးၼႆ ဢူးမဵဝ်းၵျူဝ်ႇ ၽူႈတူင်ႉၼိုင်ၾၢႆႇႁႅင်းၵၢၼ် တွပ်ႇဝႆႉတီႈသိုဝ်ႇ VOA။ တႄႇလိူၼ်တီႇသႅမ်ႇပႃႇ လိူၼ်ထူၼ်ႈ 12 ဝၼ်းထီႉ 5 တေႃႇထိုင်ဝၼ်းထီႉ 11 ၼႂ်းၸႄႈမိူင်းတၢၵ်ႇၶႃႈၼေႃႈ လႄႈတင်းမႄႈႁွင်ႈသွၼ် တီႈလႅၼ်လိၼ် တိတ်းၸပ်းၵၼ်တင်းမိူင်းႁူမ်ႈတုမ်မိူင်းထႆးၼႆႉ ၸဝ်ႈၼႃႈတီႈထႆး ပႂ်ႉႁူမ်ႇလူမ်ႈၼႅၼ်ႈၼႃသေ တီႉၺွပ်းလႆႈၵူၼ်းၶဝ်ႈမိူင်း ဢၼ်ဢမ်ႇၸႂ်ႈတၢင်းၵၢၼ်ၼႆၶႃႈ။ လိူဝ်ၼၼ်ႉ ၼႂ်းၸႄႈဝဵင်းမၢင်ႇတီႇၵေႃႈ ၸဝ်ႈၼႃႈတီႈထႆးၶဝ် ၵူတ်ႇထတ်းထိုင်တီႈၼႂ်းႁိူၼ်းၼႂ်းႁွင်ႈ ၸိူဝ်းဢမ်ႇမီးဝတ်းဝႂ်တဵမ်ထူၼ်ႈ ထုၵ်ႇတီႉၺွပ်းၵုမ်းၶင် မီးၼပ်ႉႁူဝ်ပၢၵ်ႇ။ ၸိူဝ်းထုၵ်ႇတီႉၺွပ်းၼၼ်ႉ မၢင်ၵေႃႉထုၵ်ႇၵုမ်းၶင်တူဝ် 45 ဝၼ်း၊ မၢင်ၵေႃႉထုၵ်ႇပၼ်တၢမ်ႇယဝ်ႉ ၶိုၼ်းသူင်ႇမႃးမိူင်းႁူမ်ႈတုမ်ၵေႃႈမီးၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းပွင်ႇလႅင်းၼႄပၼ် ဢူၺ်းၵေႃႉဢူၺ်းသေ ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ တီႈမီးဝႆႉယူႇတီႈဝၢၼ်ႈပိူၼ်ႈမိူင်းပိူၼ်ႈၼႆၵေႃႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်ၶၢဝ်းတေႃႇဝတ်းတေႃႇဝႂ်ၶႃႈၼႃႈ။ ဝတ်းဝႂ်ပီႈပီႈၼွင်ႉၼွင်ႉႁဝ်းၶႃႈၼၼ်ႉ တေမူတ်းဢႃႇယုဢသၢၵ်ႈမိူဝ်ႈလႂ် ပဵၼ်ၸုပ်ႈလႂ်သႅၼ်းလႂ်ၼႆၵေႃႈ ယႃႇလိုမ်းတူၺ်းၶႃႈၼေႃႈ။ ၵမ်းမႃးၵူဝ်မၼ်းတူၵ်းလူၼ်ႇၼႆၶႃႈ။ မိူဝ်ႈလဵဝ်ၼႆႉ ၾၢႆႇၼိုင်ႈမၼ်းၵေႃႈပဵၼ်ၶၢဝ်းတီႈပိူၼ်ႈတေႃႇဝတ်းတေႃႇဝႂ် ၸဝ်ႈၼႃႈတီႈၶဝ်ၼႆႉ ပိူၼ်ႈၵေႃႈၶဵင်ႈၶႅင်ၵူတ်ႇထတ်းၶႃႈၼႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၼႆႉ ပိူၼ်ႈၶဵင်ႈၶႅင်ၵူတ်ႇထတ်းမႃးႁႅင်းတႄႉယဝ်ႉၼႆၶႃႈဢေႃႈ။ လႆႈငိၼ်းဝႃႈ ၸိူင်ႉမိူဝ်ႈၵႆႈတီႈႁဝ်းၶႃႈထွမ်ႇၵႂႃႇၼၼ်ႉၶႃႈၼႃႈၼေႃႈ ၵူတ်ႇထတ်းၸွမ်းလႅၼ်လိၼ်ၵူၺ်းဢမ်ႇၵႃးၼႆ မၢင်တီႈၼႆႉ ၶဝ်ၵူတ်ႇထတ်းထိုင်တီႈၼႂ်းႁေႃၼႂ်းႁိူၼ်း ၼႂ်းႁွင်ႈၶၢတ်ႈၸိူင်ႉၼႆၼႆႉ ပေႃးယဝ်ႉၵေႃႈ တီႈဢၼ်ပိူၼ်ႈၶဝ်ၵူတ်ႇထတ်းၼႆႉ ပိူၼ်ႈၶဝ်ၵူတ်ႇထတ်းၵၢင်ၼႂ်ၸဝ်ႉၸဝ်ႉႁႄႉၼႆႉ ၵၢင်ၼႂ်ၸဝ်ႉၸဝ်ႉ မိူင်းပႆႇလႅင်းႁႄႉၼႆႉၵေႃႈမီးၼႆဢေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈၾၢင်ႉသတိၵၼ်သေလႄႈ ၶတ်းၸႂ်ႁဵတ်းပၼ် ႁႂ်ႈမၼ်းထုၵ်ႇမႅၼ်ႈၸွမ်းပၵ်းပိူင်မၢႆမီႈၶႃႈၼေႃႈ ၼင်ႇႁိုဝ်တေလႆႈၼွၼ်းလပ်းၾၼ်ဝၢၼ်ၼၼ်ႉၼႆၶႃႈၼႃႈ။ ၼႆႉၵေႃႈ မႆႈဢူၵ်းမႆႈၸႂ်ထိုင်ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ မီးၼင်ႇၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ပေႃးယဝ်ႉၵေႃႈ ႁႂ်ႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုတ်းတၼ်းၵၼ် ၵူႈမိူဝ်ႈၵူႈဝၼ်းၼၼ်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။